ၶိူဝ်းလုၵ်ႈတႆးလႄႈ ၶိူဝ်းဝႃႉပႃႉပလွင်ႈ ပႃႉဢေႃႈ ႁွင်ႉၸေႃႇလုၵ်ႉၸုၵ်း ၶိုၼ်ႈၵႅတ်ႇ ၶႄႇဝၢၼ်ႈမိူင်း ၵႃႈတီႈသဝ်း ထၢင်ႇမႃးလႄႈၼႃႇ။ သမ်ႉတႅင်ႇၶဝ် ပီႈၼွင်ႉဢႃႇၶႃႇလႃႇ ႁူဝ်လၢႆးမူႇႁူမ်ႈ လေႃးလီႇသေႃးလႄႈယင်း သမ်ႉတၢင်းၵႃႇလလႄႈ တၢင်းၶႄႇ တေဢၢင်ႈႁဵတ်းၸိူင်ႉႁိုဝ်ၵေႃႈ ႁဝ်းလူဝ်ႇတူၺ်းၼႃႈတူၺ်းလင်။ သင်ဝႃႈႁဝ်းၵူႈၸဝ်ႈၵူႈၶိူဝ်း တႃႇၸႃႉသၢင်ႈသဝ်း တီႈၼိူဝ်ၸိုင်ႈတႆး ၽွမ်ႉၵၼ်တႄႉ တေၸၢင်ႈၶိုၼ်းလႆႈထိင်းဢုပ်ႇငမ်း ပိူင်လိၼ်ဝၢၼ်ႈမိူင်းႁဝ်း။ ၽွမ်ႉၵၼ် ဢွၼ်ၵၼ်ႁၢမ်ႈႁႄႉယၢၼ်သူႇ ၽုင်မူႇၵူၼ်းမိူင်း ၵႃႈၸႃႉတၢင်ႇယၢၼ် ဢႃႇလိပ်ႈလမ် ဢမ်ႇပၼ်ၶဝ်ႈမႃးၵဝ်ႇ။ ၸိူဝ်းၸႃႉႁဝ်း ပီႈႁဝ်းၼွင်ႉ ၼိူဝ်ၼမ်ႉလိၼ်ၸိုင်ႈတႆး ၵူႈၸၢတ်ႈၵူႈၶိူဝ်း လႆႈသိူဝ်းသၢင်ႈ ယူႇပျေႃႇ မေႃၽွမ်ႉႁႅင်း ႁူမ်ႈပူၵ်းပွင် လႄႈၼႃႇ လႄႈၼႃႇ။ ပေႃးတႄႉၽိတ်းၵၼ် မေႃးၵၼ် ႁိမ်ၵၼ် တူၺ်းႁၼ်ပုၼ်ႈတေႃႇ ၸုမ်းၽႂ်ၶိူဝ်းမၼ်း ထဵင်ၵၼ် ၶိုၼ်းၶိုၼ်းဝၼ်းဝၼ်းတႄႉ ႁဝ်းထၢင်ႇမိူင်းၸဝ်ႈပေႃးမွင်ႇ။ ဝႃႈတီႈလဵဝ်ၼႆႉ ႁဝ်းပီႈႁဝ်းၼွင်ႉ ပီႈၶႂ်ႈယႅၵ်ႈၶႂ်ႈၽႄ ၶႂ်ႈၸၵ်း ၶႂ်ႈပၵ်းၶႅၼ် ပဵၼ်ပီႈၼႆႉ ဝႃႈႁဝ်းတွၼ်းပေႃးလႆႈ ပၼ်ဝႆႉသူတွၼ်း တၢင်းၼၼ်ႉမၼ်း ဢမ်ႇပဵၼ်လၢႆးၼႃႇ ပဵၼ်ၼႃႇလၢႆး။ ပေႃးပဵၼ်ၶိူဝ်းၸႃႇတိ ယူႇသၢင်ႈၼႃႇ ၸိုင်ႈတႆးၼႆႉ ႁဝ်းပီႈႁဝ်းၼွင်ႉ မီးပုၼ်ႈၽွၼ်း လႃႈတၢၼ်ႇၵၼ် ၵူႈယိင်းၵူႈၸၢႆး။ ပႃႇယႃႇလွင်ႈဢႃႇၵၢၼ် ၼႃႈဝၢၼ်ႈၼႃႈမိူင်း ၼႃႈႁိူၼ်းၼႃႈယႄး ဝူၼ်ႉမႄးၵႄႈ လၢႆလွင်ႈပၢႆႈပႆသၢင်ႈထုင်ႉ သေယဝ်ႉ ၶိုၼ်းၽုၵ်ႇ ၸႂ်ၽၼ်းႁွမ် ၽွမ်ႉပဵင်းၵၼ် ဢႃႇၼႆႉၼႃႇ။ သင်ဝႃႈႁဝ်းႁူမ်ႈႁဝ်းၽွမ်ႉၸွမ်း ၽဵင်ႇသဵင်ၶဝ်ပၢၵ်ႇတႃႉသႅၼ် ႁွင်ႉၸွတ်ႇၸိုင်ႈမိူင်း ၸုၼ်ႉၶိူင်ႈၶၢမ်ႇ လမ်းတိုတ်းလမ်းၸၼ်ၼႆၼေႃႈ။ ႁၼ်ၼႃႇယဝ်ႉ ၵမ်းၼႆႉမႃးလႄႈႁဝ်း ၵူႈၸဝ်ႈၸၢတ်ႈၶိူဝ်း ၸႂ်လဵဝ်ငိုၼ်းတႆး ၽွမ်ႉဝႆႈ ၸွတ်ႇပၼ်ပိုၼ်းတႅမ်ႇမိူင်း။ ပေႃးပိူၼ်ႈမႃးယႃႉမႃးသေ ယႃႇလႄႇၵႆႉယုမ်ႇငၢႆႈ လၢႆးလိင်းလွၵ်ႇ လိင်းမႃးၸၢင်ႈ ၵူၼ်းမိူၵ်ႈၸႂ်ဢႃႇလိူင်ႇ။ မိူင်းဢႃႇၸိုင်ႈဢႃႇတႆးၼႆႉ ပဵၼ်ဝႆႉမိူင်းတီႈႁဝ်း ႁူမ်ႈသဝ်းၵူႈၸဝ်ႈၵူႈၶိူဝ်း တႃႇတေယူႇၵိူတ်ႇယႂ်ႇ ၼႂ်းၼမ်ႉၼႂ်းလိၼ်ၼႃႇ ၼႆဢေႃႈ ၼႆဢေႃႈၼေႃႈ။ ပေႃးတေၶႂ်ႈသႃႇၽိတ်းၽႅင်ႇ ၸႅၵ်ႇဢဝ်တွၼ်ႈၽႂ်တွၼ်ႈမၼ်းတႄႉ ႁဝ်းပီႈႁဝ်းၼွင်ႉတႄႉ လႆႈတူင်ႇယၢပ်ႇတၢင်းၵတုၵ်ႉတၢင်းၵိၼ်။ လိၼ်ၼႃႈၸိုင်ႈတႆးလႄႈ မိူင်းၸိုင်ႈတႆးၼႆႉ တိုၼ်းႁူႉမီးဝႆႉ ၸဵမ်မိူဝ်ႈၶၢဝ်းၵွၼ်ႇ ဢွၼ်ႇသိုၼ်းၼၼ်ႉ ဢွၼ်ႇသိုၼ်း။ ႁူမ်ႈၵၼ်တီႈၵူႈၸိူဝ်ႉၵူႈၸၢတ်ႈ လၢတ်ႈၸႅင်ႈလႅင်းပွင်ႇ ၸဵမ်ပတိပွတ်းၶွင် တူၵ်းဢွၵ်ႇလုၵ်ႉတိုၼ်ႇသၢၼ် ဢၼ်လႆႈၵႅတ်ႇဢဝ်ဝၢၼ်ႈမိူင်းၶိုၼ်း။ တိုၼ်းၼႃႈႁူဝ်တႆး တွၼ်ႈတၢင်း ၵေႃႈဢၼ်လုၵ်ႉသုၵ်းၶိုၼ်ႈယိုၼ်း ၵွင်ႉမိုဝ်းၸွႆႈယိုဝ်းၸွႆႈၽၼ်း လိုပ်ႈမၼ်းဢၢႆယၢၼ်သူၵူၼ်း မိူၵ်ႈလိူင်ႇၸူၼ်ၼႆၼၼ်ႉၼႆႉၼေႃႈ။ သင်ဝႃႈၵမ်းၼႆႉ တွင်းတႃႇတဵၼ်းလီသႃႇၽိၼ်း ထုၵ်ႇၶိုၼ်ႈတၽုၵ်ႇၸႂ်မႂ်ႇ ၶိုၼ်ႈတသႂ်ႇၸႂ်ၺၢၼ်ႇ ၶိုၼ်ႈဢၢၼ်ႇလွင်ႈမႅၼ်ႈလွင်ႈ ၵူႈၸုမ်း ၵူႈၸုမ်း ၵူႈၸုမ်းယဝ်ႉ ႁဝ်းယႃႇႁဵတ်းပိူင်ၽိတ်းၽွၼ်းလူး။ ၵူၼ်းလႃႈၵူႈၶိူဝ်းၵူႈၸဝ်ႈ ၸဝ်ႈၶွင်ဝၢၼ်ႈမိူင်းၸိုင်ႈတႆးၼႆႉ မီးဝႆႉၵၢၼ်ၵုၼ်းၽွၼ်း တႃႇထိင်းပလိၼ်ၼႃႈမိူင်း။ မီးဢၼ်လႆႈၸႃႉၽိတ်းၽႅင် ယွၼ်ႉပိူဝ်ႈၵူၼ်းၶႅင် မႃးထႅင်ပၼ်မႅင်ၽႃႉလၢပ်ႈမိၼ် ႁဵတ်းႁႂ်ႈႁဝ်းပီႈႁဝ်းၼွင်ႉ ၶိုင်ႁၢင်ႈ လႆႈၶဝ်ႈပၢႆးတွၼ်ႈလွၵ်ႇ မူႇၸုမ်းၶႄႇၼႃႇလိူင်ႇ။ ၸိူင်ႉဢႃႈ လွင်ႈၽိတ်းလွင်ႈမေႃး လွင်ႈဝႃႈလွင်ႈၼႄ လွင်ႈသေလွင်ႈသွမ်း လူၺ်ႈၸွမ်းၵွပ်ႈတၢင်းဝူၼ်ႉႁဝ်း ပႆသၢင်ႈတေႃႇ ၵမ်းၼႆႉ လီလႆႈၶိုၼ်ႈသေႃႇၸူဝ်ႈႁွင်ႉပုၵ်ႉၵၼ်ၼႃႇ၊ ၵမ်းၼႆႉ လီလႆႈၶိုၼ်ႈသေႃႇၸူဝ်ႈႁွင်ႉပုၵ်ႉၵၼ်ၼႃႇ ယဝ်ႉၼႃႇ ယဝ်ႉၼႃႇ။ မႃးတႃႉ မႃးတႃႉ ၵမ်းၼႆႉ ႁဝ်းမႃးၵုမ်ႇၵၼ် မႃးႁူမ်ႈပၢႆးဝူၼ်ႉပၢႆးႁၼ် ၸုမ်းၽႂ်ၸုမ်းမၼ်း လၼ်ႇၵၼ်ဝႆးဝႆး ႁဝ်းတႆးလႄႈၸဝ်ႈ ပီႈသၢဝ်ၼွင်ႉ ၸူဝ်ႈႁွင်ႉမႃးၵူႈၽၢႆႇၽၢႆႇ ၼႄပိူၼ်ႈတူၺ်းႁႂ်ႈပေႃးႁၼ်လူး။ ၸၼ်ၼႃႇ တိုၼ်းမၢႆတႅမ်ႈၵမ် လႅမ်ႈပၢႆသဵမ်ႈတဵမ်ဝႆႉ ၼႂ်းပုၼ်ႈၽႂ်ပုၼ်ႈမၼ်း ႁႂ်ႈတၼ်းမႅၼ်ႈၶိုၼ်း ၸွႆႈဢိုၼ်တီႈႁွႆႁွႆ ပွင်ႇၽွင်ႈပူၼ်ႉဢွၼ်တၢင်း။ ဢဝ်လွင်ႈၵႂႃႇပၢႆးဝူၼ်ႉ ထူပ်းၶူၼ်ႉၶုတ်း ဢွၵ်ႇလၢတ်ႈမွၵ်ႇႁူႉၸႅင်ႈၸႅင်ႈ လႅင်းလွင်ႈၽႂ်လွင်ႈမၼ်းယဝ်ႉ ႁဝ်းၸွင်ႇႁၼ်တီႈသၢင်ႈဢလၢင်း။ ဝၢင်းဢႃႇ ၽႃႇၶျႃႇပႅတ်ႇ ပၢႆးဝူၼ်ႉၸႂ်ၶႂ်ႈယွၼ်း ယၢၵ်ႈၸိူဝ်ႉယၢၵ်ႈၶိူဝ်း ယၢၵ်ႈဝၢၼ်ႈယၢၵ်ႈမိူင်း ၶဝ်ႈၵႅင်ၵေႃႈ ၽွမ်ႉၸွမ်းပိူၼ်ႈ ၵူၼ်းမိူင်းယၢၼ်သူႇ ပေႉဝႆႉမၼ်းယူႇၵိုၵ်း ႁၢင်ႈၵိုၵ်း တူဝ်ၼၼ်ႉၼႃႇ ၼၼ်ႉၼႃႇ။ ႁူမ်ႈၵၼ်ႁၵ်ႉၵၼ် ဢွၼ်ၵၼ် ၸၼ်ၸုင် ဢႃႇယု ဢဝ်ပူၵ်းသဝ် ဢဝ်လၵ်းမိူင်း တႄႇထိုင်မႃးမႃး ႁဝ်းႁႃးပီႈတင်းၼွင်ႉ မီးပုၼ်ႈၽွၼ်း တႃႇဢွၼ်ၼႃႈၼမ်ႁူဝ်။ မႃးတႃႉ တႆးဝႃႉ တႆးပလွင် တႆးပဢူဝ်း ႁူမ်ႈလေႃးထႅင်ႈ တႆးလီႇသေႃးလႄႈ ၵေႃးၵၢင်ႉ ယၢင်းၵလႃး ႁူမ်ႈပႃးထႅင်ႈလႃႈႁူဝ် သူၵေႃႈ ၵူၼ်းၸိူဝ်ႉၶိူဝ်း ၵိူတ်ႇၵိုၵ်းၼမ်ႉဢိၼ်တႆး။ ႁႂ်ႈၵေႃႈ ပေႃးႁူႉလႅင်းပွင်ႇ လွင်ႈၼင်ႇၵူၼ်း ဢမ်ႇၸႂ်ႈၸႃႇတိႁိပ်ႇၶဝ် တေႃႇယဝ်ႉ ဝၼ်းယၢမ်းမိူဝ်ႈၼႆႉ ႁဝ်းလူဝ်ႇဢွၼ်ၽွမ်ႉၵၼ် လိုမ်းဝႆးဝႆး။ တႆးယႃႇၸဝ်ႈဝႃႈ ၶွင်ဝၢၼ်ႈမိူင်းလႄႈ ၸၢဝ်းၸိူဝ်ႉၶိူဝ်း တီႈၼိူဝ်ၸိုင်ႈတႆး ၵူႈတွၼ်ႈၵူႈတိူင်း ၵူႈၸၢဝ်းၸၢတ်ႈၼႃႈ ၽႃႇသႃႇ ယႃႇၵုမ်ႇလႃႇ မေႃပွင်ၼီႈၵၼ်ၼႃႇ။ မႃးတႃႇႁဝ်း ပီႈဢဝ်ၼွင်ႉ မႃးပႂ်ႉပႃး ၸွႆႈထိင်းၵႅၼ်ႇ လိၼ်ဝၢၼ်ႈမိူင်း ၵေႃႈတေမီးၵႃႈမီးၶႃႈၼႃႇ။ မႃးပႂ်ႉပႃး ၸွႆႈထိင်းၵႅၼ်ႇ လိၼ်ဝၢၼ်ႈမိူင်း ၵေႃႈတေမီးၵႃႈမီးၶႃႈၼႃႇ ၼႆတႃႉ ၼႆတႃႉ။ လိူၼ် 10 ယႃႈၵႃႈၶဝ်ႈ၊ လိူၼ် 9 ယႃႈၵႃႈၵိူဝ်၊ လိူၼ် 3 ၶႅၵ်ႇယႃႈတဝ်ႈ၊ လိူၼ် 9 ၶႅၵ်ႇယႃႈမႃး၊ လိူၼ် 3 ၵွတ်ႇၽႃႈ၊ လိူၼ် 5 ၵွတ်ႇၽၵ်း၊ လိူၼ်တေလႅင်း တူၼ်ႈမၢၵ်ႇၵႅင်ႈမႃးလပ်း၊ လိူၼ်ဢမ်ႇပႂ်ႉၵၼ် ဝၼ်းဢမ်ႇပႂ်ႉၵၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃႈၸိူဝ်ႉၸႃႉ မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၽႆးထွင်ႇပိူင်ပၼ်ၸႃႇၵ ယ ၸႅၵ်ႇမႅင်ႇၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလႄႈ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းႁတ်းႁၢၼ် ပွင်ၵၢၼ်တၢင်းပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းလေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵေႃႇၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇၸၢတ်ႈပၢၼ်ၵူၼ်း ပဵၼ်ပုၼ်ႈၽွၼ်းလီၼႃႇ တႃႇတီႈတေလႆႈႁဵတ်းဢၢင်ႈသၢင်ႈပွင်ဝႆႉ ႁဵတ်းဝႆႉထႃႈ တႃႇမိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈပႆၼႂ်းသဵၼ်ႈတၢင်း မႁႃႇမဵတ်ႉတႃႇယႂ်ႇလူင် သၢႆတီႈတႃဝုၼ်ႇပုၼ်ႈၽွၼ်း တေလႆႈၶုၵ်းၶူၼ်ႉဝူၼ်ႉလႆႈ ဝူၼ်ႉလႆႈတၢင်းတီႈလီ ႁဵတ်းလႆႈတၢင်းတီႈလီ လၢတ်ႈလႆႈၼၢင်းတၢင်းတီႈလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းဢေႃႈ။ ၸႃႇၵႃႇၸႅၵ်ႇမႅင်ႇၽႄႈသျႄးပၼ် ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249။ ၼႆႉၵေႃႈ ၶႃႈၸဝ်ႈပိုၼ်းတႆး ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ပႃႈဢိင်မႄႈ ၵိုင်ႇဢႃႇႁွမ်ပႃး ၸဝ်ႈၶူးၸဝ်ႈဝႃႈ ၵုင်ႇၵမ်ယႃႇ တင်းသဵင်ႈတင်းၼမ် သမ်ႉထႅင်ႈ သုရသတီႇ ထေႇဝီႇၸဝ်ႈၼၢင်း ၶႃႈပႃးႁွတ်ႈမႃး ၸွႆႈမႅင်ႇၺၢၼ်ႇ သဝ်းဢိူမ်ႈႁိမ်းၸမ် ယၢမ်းၼႆႉၼႃႇ ၶႃႈတေသမ်ႉမီးၶေႃႈၵႂၢမ်းမႃးပျေႃႇ ၸႂ်မူၼ်ႈသိူဝ်းလူၺ်ႈ ႁႂ်ႈလႆႈထွမ်ႇသၺ်ႇၺႃႇ ၵႃႈပီႈၼွင်ႉႁွင်ႉတႂ်ႈ ၸိူဝ်းၸႂ်ဝဵင်းၽဵင်ႇႁူႉၵူႈၵူၼ်းၵူၼ်း လူၼ်ႉမူၼ်ႈသိူဝ်း မိူဝ်ႈၼႆႉ ၶႃႈမႃးၸပ်းလႅင်းၵႃႈ ႁႂ်ႈသႃႇယႃႇထႅင်ႈ ငဝ်းလေႃးပၢႆၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေး ပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တေပဵၼ်ၼႂ်းၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉႁဝ်းၶႃႈ ၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး လွင်ႈၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၸၼေႇ ဝၼ်းသဝ်ၼင်ႇၼႆ ပေႃးဢမ်ႇသိုဝ်ႈတၢင်း ဝၼ်းသိၼ်ဝၼ်းၽြႃး တၵ်းတေလႆႈႁူပ်ႉထူပ်းၺႃး ဢဝ်လင်ႇၵႃႇၵပျႃႇ ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းၵႂၢမ်းလူင် ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽိင်ႈထုင်းပၢႆးမွၼ်ႇ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ပဵၼ်သႅင်ၾႆးထွင်ႇပိူင်းပၼ် လွပ်ႈမုၼ်တူၼ်ၸႂ်ပၼ် ႁႂ်ႈပီႈၼွင်ႉတႆး လႆႈယုမ်ႉလႆႈယႃႉ လႆႈယုမ်ႉလႆႈၶူဝ် တၢင်းၵူဝ်ႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုမ်ႉယုမ်ႉယႃႉယႃႉ ဢမ်ႇမီးၸႂ်ၶႂ်ႈတႅၵ်ႇယၢႆႈ ဢမ်ႇမီးၸႂ်တႃႇတီႈတေၶႂ်ႈပၢႆႈပႅတ်ႈၵၼ် ႁႂ်ႈတူၵ်းတၢင်းပဵၼ်ႁၢင်ႈပဵၼ်မၢႆႈ ႁႂ်ႈပီႈၼွင်ႉတႆး လႆႈယူႇၵၼ်ပဵၼ်မုၵ်ႉပဵၼ်ၵေႃႉ ပဵၼ်ႁေႃပဵၼ်ႁိူၼ်း ပဵၼ်ႁိူၼ်းသေလႄႈ တၢင်းႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ဢဝ်ၽိင်ႈထုင်းတၢင်းႁၢင်ႈလီ လွမ်မုၼ်တူၼ်ၸႂ် ၽၢၵ်ႇတွၼ်ႈထိုင် ၵူႈတီႈၵူႈတၢင်း ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၽိတ်ႈမွၵ်ႇလၢတ်ႈပၼ် ၸႃႇၵႃႉၸႅၵ်ႇမႅင်ႇ ၽႄႈသျႄးပၼ်လုၵ်ႈလၢၼ်ၵေႃႈ ၼဵၵ်းတိတ်းတၢမ်းယဝ်ႉၵေႃႈ ၸႃႇၵႃႉၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ႁႂ်ႈပီႈၼွင်ႉတႆး လႆႈမီးသႅင်ၾႆး တၢင်းမူၼ်ႈတၢင်းပျေႃႇ တႃႇဝုၼ်ပုၼ်ႈၽွၼ်း တီႈပီႈၼွင်ႉႁဝ်းၶႃႈ လႆႈပွင်ႇၸႅင်ႈလႅင်းပၼ်ၵေႃႈ သႃႇထု ဢၼုမေႃးတၼႃႇ ၶွပ်ႈၶုၼ်းမုၼ်တၢင်း ယူႇတၢင်းၼႆႉဢေႃႈ ၵႂႃႇပုၵ်ႈၸွမ်တၼ်းၶိုတ်း ပေႃးၸေးလေး ယူႇတၢင်းၼႆႉ တေပုၵ်ႈၸွမ်ၶွင်တႄႉတႄႉ လႆႈတီႈလႂ်ဢေႃႈ။ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ယဝ်ႉ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမႄႈတပႄး ၼင်ႈပႃႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၶႃႈ။ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇၽွင်းယၢမ်း မိူဝ်ႈပီသႃႇသၼႃႇ 2520 ဝႃႈ တႄႇဢဝ်မိူဝ်ႈၼၼ်ႉ တေႃႇထိုင်မိူဝ်ႈၼႆႉ လႆႈၽွင်းယၢမ်းလႆႈ 49 ပီယဝ်ႉၶႃႈ။ ၵႃႇယႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၶႃႈ လွၼ်ႇၵႂႃႇၽွင်းယၢမ်း ၸမ်တေထိုင် 50 ပီယဝ်ႉသေတႃႉၼႆၵေႃႈ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ လီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ်ၶႃႈ ဢမ်ႇမီးၽေးၶဵၼ်ဢီႈသင် ယႃႉတဝ်ႈၵဝ်းလႆႈ ၸဝ်ႈႁဝ်းဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၵူၼ်းၼႂ်းမိူင်းၶူင်းၵၢင် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးၸဝ်ႈႁဝ်းၶႃႈ ပဵၼ်ပုၼ်ႈၽွၼ်းလီ တေႃႇၵူၼ်းၼႂ်းမိူင်းၶူင်းၵၢင် ဢမ်ႇဝႃႈ လေႃးၵ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ တႃႇတီႈတေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ တႃႇဝုၼ်ပုၼ်ႈၽွၼ်း တီႈပဵၼ်ပိတ်ႉၸေး ၼႂ်းၸၢတ်ႈပၢၼ်ၵူၼ်း ၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁူမ်ႈႁွမ်းပွင်ၵၼ်တင်းၼမ်ၶႃႈ။ ပၢင်ပွႆးတေမီးၶိုၼ်ႈ ၼႂ်းဝၼ်းဢင်းၵႃႇ ဝၼ်းၵၢၼ်း တီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 4 မူၼ်း ၼႂ်းပီသႃႇသၼႃႇ 2569 ဝႃႇၼႆႉၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင်ပၢၼ်ၵူၼ်း ၶႂ်ႈႁဵတ်းႁၢင်ႈသၢင်ႈပွင်သၢင်ႈတႃႇၼပႃႇရမီႇ ၸွမ်းၵူၼ်းဢမျႃးတင်းၼမ် ၶႂ်ႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ လဵၼ်ႇၸဝ်ႈတႃႇၼ လူႇတူၼ်ႈ ငိုၼ်းၶဝ်ႈသၢၼ် သပိတ်ႈသၢင်ႇၵၢၼ်း ၸွမ်းၵၼ်ၵေႃႈ ၶုပ်ႉၵၢၼ်းဝၢၼ်းဝႆႈ ပိတ်ႉၸေးဝတ်ႉထု ငိုၼ်းႁူမ်ႈႁွမ်းပွင်လႆႈ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ၵေႃႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်လႆႈ တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ၵူၺ်းၼႃႇဝႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ႁဝ်းၶႃႈ ပိၵ်ႉဢိုတ်းလိုဝ်ႈၵိုတ်း တႄႇဢဝ်ဝၼ်းတီႈ 4 တေႃႇပေႃးထိုင်ဝၼ်းတီႈ 8 ၼႂ်းလိူၼ်ႁူၺ်ႇတီႈ 2 ၼႆႉၶႃႈ။ တေၸႃႉၽုၺ်ႇၵႂႃႇၶိုၼ်းၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 9 လိူၼ် 3 လွင်ႈ 7 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉတေၵႂႃႇပုၵ်ႈၸေႃႇ ၼႂ်းဝၼ်းဢင်းၵႃႇတီႈ 10 လိူၼ် 3 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၵျူဝ်းၸႃးတႃႇတီႈတေၽိတ်ႈပၢင်းမႃး ၵူဝ်းၵႆႇတႆႈ ဢေႃႈလူဝ်း ၶႅမ်ႉၼႃႇ။ ဝၼ်းဢင်းၵႃႇတီႈ 10 ပဵၼ်ဝၼ်းၵဝ်ႈၵွင် ၶိုင်ပွင်တီႈပဵၼ်မင်ႇၵလႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇၵေႃႉလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၸိူဝ်းၸႃႉပဵၼ်ၵူၼ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉ မၼ်းပဵၼ်ဝၼ်းႁႅင်း ဝၼ်းဢင်းၵႃႇတီႈ 10 ၼၼ်ႉၶႃႈ ပဵၼ်ဝၼ်းသိၼ်ဝၼ်းၽြႃးပႃး ဝၼ်းၼၼ်ႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ႁၢင်လူင် သၼ်ပူလိူၺ်း ၼွင်ၵႅဝ်ႈၶႃႈ ၵႂႃႇပုၵ်ႈၸေႃႇၵူဝ်းၵႂႆႇၶွင်တႄႉတႄႉလႆႈ တီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်ႈၵေႃႈလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းလမ်းပုၼ်းၶႃႈၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပၢင်တၢင်းပႃႇသၢင်းၶႃႈ မႃးပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉလႆႈ ႁူမ်ႈႁွမ်းၽွင်ႈ ပိတ်ႉၸေးဝတ်ႉထုငိုၼ်းလႆႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်ႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်ႈ ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇႁူမ်ႈႁွမ်းၽွင်ႈ ပုၵ်ႈၸေႃႇတီႈမႂ်ႇဢေႃႈ တီႈၵျွင်းသီႇၸွမ်တွင်း တီႈသႅင်ႇၶႃႇၽီႇ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ မီးႁဵတ်းတီႈ ပီႈၼွင်ႉႁဝ်းၶႃႈ ယဝ်ႉၵေႃႈဢမ်ႇၸႂ်ႈ ၵႂႃႇႁူမ်ႈႁွမ်းၽွင်ႈ ဝတ်ႉထုငိုၼ်း ၵေႃႈဢမ်ႇထိုင်ၶၢဝ်း ပေႃးၸေးလေး ပေႃးၸိူင်ႉၼင်ႇၼၼ် တၢင်းၽူဝ်တၢင်းမေး ႁူမ်ႈႁွမ်းၽွင်ႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၵႂႃႇပုၵ်ႈၸေႃႇလႆႈ ၶွင်တႄႉတႄႉ ႁူမ်ႈႁွမ်းၽွင်ႈ ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်ႈတီႈၼၼ်ႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇ ႁူမ်ႈႁွမ်းၽွင်ႈလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းၽွင်ႈ ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ပဵၼ်ၸၼေႇဢေႃႈ ဝၼ်းသဝ် တီႈ 7 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 3 လွင်ႈ 5 ၶမ်ႈ မိူဝ်ႈၼႆႉဢေႃႈ။ လိူၼ် 3 ပဵၼ်လိူၼ်ၵိၵ်ႈၶႃႈဢေႃႈ။ ပေႃးလပ်းတေလႆႈလပ်းၵူပ်ႉ တေလႆႈႁူပ်ႉထူပ်းသုတ်းသဵင်ႈလိူၼ် 3 ၺႃးဝၼ်းတၼင်းလႃႇ ဝၼ်းၸၼ် တီႈ 16 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တၵ်းတေလႆႈႁူပ်ႉထူပ်းၺႃးပဵၼ်လိူၼ် 3 လွင်ႈ 14 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ၽူႈမီးပၵ်းပိူင်လႄႈ ၽူႈမီးယိူင်းမၢႆ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းပႅတ်ႇလႄႈ ၼႂ်းဝၼ်းလိူၼ်လပ်း။ ၵူၺ်းၼႃႇဝႃႈ လိူၼ်လပ်း ၸိူဝ်ႉၶိူဝ်းတႆး တီႈပိူၼ်ႈလႄႇၵၼ် ပိူၼ်ႈၵေႃႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈၵေႃႈတေလူင်းဢလၢင်း ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် မူၼ်ႉမႄႈၵၢမ်ႇ ၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းမဝ်ႇၵႃႈ ၸိူဝ်းၸႃႉႁူပ်ႉထူပ်းၺႃးပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇဢူၼ်ပိူဝ်ႉ မိူၼ်ၼင်ႇၼႂ်းပီၵေႃးၸႃႉ 1387 ၶုၼႆႉ တိုၵ်ႉပဵၼ်ပီမႃႉၶၢမ်ႇ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၵူၼ်းဢၢင်ႇၵႃႇလႄႈၸၼေပႃး ပေႃးႁူပ်ႉထူပ်းၺႃးလိူၼ်လပ်း ပိူၼ်ႈတေလႄႇၵၼ်ၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၵေႃႉၸုမ်ႇၸုမ်ႇၶႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ ပေႃးသၢင်းၵႅၼ်ႇလႅၵ်ႈလၢႆႈ ပေႃးပီၵေႃးၸႃႉလႅၵ်ႈလၢႆႈ 1387 ၶု ပီငူးဢွၼ်ႇ လႅၵ်ႈလၢႆႈၵႂႃႇပဵၼ် 1388 ၶု ၼႂ်းပီမႃႉၼႆၵေႃႈ တေလႆႈယဵၼ်းၵႂႃႇပဵၼ် ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတေႃႇႁူင်း ဝၼ်းပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႄႇၵၼ်တႆႈပႅတ်ႈဝႆႉဢွၼ်တၢင်း ၵွပ်ႈပိူဝ်ႈဝႃႈ ၵႅတ်ႇၶႄႁႄႉၵင်ႈဝႆႉ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ႇ ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးလူင်းဢလၢင်း မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း ၽေးဢၼ်ႇတရႄႇ ၵူႈသမ်ႇၵူႈလွင်ႈ ယႃႇပေႁႂ်ႈလႆႈမႃးၸမ်တူဝ် ၸႂ်ပၢႆးဝူၼ်ႉ ၼႃႈႁိူၼ်းတႃယေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပေႃးထိုင်ၽွင်းယၢမ်းလိူၼ်လပ်းမႃး ပိူၼ်ႈတေလႄႇတႆႈၵၼ် ၵေႃႉၸုမ်ႇၸုမ်ႇ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မေး မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းပႃး ပေႃးၸိူင်ႉၼင်ႇၼၼ် လိူၼ် 3 လပ်း တေႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 16 တႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ ၵူၺ်းၼႃႇ ႁႂ်ႈဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉ တင်ႈၸိူင်ႉၼင်ႇဝႃႈ ႁဝ်းပွင်ႇၸႅင်ႈလႅင်းၼႂ်းၵၢမ်ႇၸတႃႇဝႃႇသၼႃႇႁဝ်းၵေႃႉလဵဝ်ၼႆၵေႃႈ ပႅၵ်ႉသမ်ႉႁဝ်းဢမ်ႇပဵၼ်ပီမႃႉၶၢမ်ႇ ဢမ်ႇပဵၼ်ဝၼ်းမႃႉၶၢမ်ႇၼႆသေတႃႉၼႆၵေႃႈ ႁဵတ်းတေႃႇၵေႃႈ မႃးၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းလႆႈမူၼ်ႉမႄးယူႇတႃႇသေႇ တေပဵၼ်ပုၼ်ႈၽွၼ်းလီၶႃႈ ပၢႆဢမ်ႇပေႃးၸိူဝ်းၸႃႉ။ ၽူဝ်လႄႈမေး မေးလႄႈၽူဝ် လႆႈပဵၼ်ၶိင်းသထေး ၼၢႆးသထေး ဢုၵ်ႉၸႃႇပိၵ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈယဝ်ႉ။ ပိူၼ်ႈၵေႃႈ လႄႇၵၼ်တႆႈပႅတ်ႈယူႇ ၵူႈလိူၼ်လိူၼ်။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၼင်ႇႁိုဝ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ တေဢမ်ႇလႆႈမႃးယႃႉတဝ်ႇၵဝ်ႇ တေႃႇၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တၢင်းမၢၵ်ႈမီးၸီးပွႆးယေး တၢင်းၽူဝ်တၢင်းမေး ႁဵတ်းတေႃႇၵေႃႇမႃႇၼ ၵၢၼ်ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းလႆႈတႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းယဝ်ႉ။ မၼ်းတေဢမ်ႇမီးသင်မႃးယႃႉတဝ်ႇၵဝ်ႇ သေႃႇသူၼ်း ႁႂ်ႈႁဝ်းလႆႈတူၵ်းတၢင်းလူႉသုမ်း ႁႂ်ႈႁဝ်းလႆႈသုမ်းၶိင်ႇၼႃႇလီႇၵွင်းမွင်းယၢမ်း။ ပေႃးၸိူင်ႉၼင်ႇၼၼ် တီႈပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ် ပိူၼ်ႈလႆႈတႆႈယူႇတႃႇသေႇ။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းႁဝ်းၼႄႇ ယႃႇပေလႆႈလိုမ်းၶႃႈ။ ၼႂ်းဝၼ်းလိူၼ်သၢမ်လပ်း တၼင်းလႃႇ ဝၼ်းၸၼ် တီႈ 16 ႁႂ်ႈလႆႈတႆႈပႅတ်ႈၵၼ် ၼိုင်ႈၵေႃႉၸုမ်ႇၸုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးဝၼ်းမိူဝ်ႈၼႆႉ တေလႆႈႁူပ်ႉထူပ်းၺႃးၵၼ် ပေႃးယဵပ်ႇယၢင်ႈၶဝ်ႈမႃး ၼႂ်းလိူၼ်ႁူၺ်ႇတီႈသွင် ၺႃးဝၼ်းၼၢင်းပၢတ်ႈ ဝၼ်းတီႈ 7 ၼႆၵေႃႈ တေပဵၼ်ဝၼ်းၶုၵ်းၶူၼ်ႉဝူၼ်ႉထိုင် ဝၼ်းၸိူဝ်ႉၶိူဝ်းတႆး ဝၼ်းၸိူဝ်ႉၸၢတ်ႈတႆး ၶွင်ပီႈၼွင်ႉတႆးႁဝ်းၶႃႈ။ ပၼ်ႁႅင်းၸႂ် ၵူမ်ႈၵွမ်းၼွမ်းဝႆႈ တေႃႇၵူႈၸဝ်ႈၵူႈပႃး ၽူႈယႂ်ႇၵူၼ်းလူင် တၢင်းၽၢႆႇသင်ႇၶႃႇ တၢင်းၽၢႆႇတၵႃႇ တီႈလႆႈဢွၼ်ႁူဝ် ထူဝ်းတၢင်းၵၼ် လႆႈၶိုင်ပွင်ႁႂ်ႈၸိူဝ်ႉၶိူဝ်း ၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵူၼ်း 10 ၵူၼ်းပၢၼ် 10 ပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးၸိူဝ်ႉၶိူဝ်း ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၽူဝ်လႄႈမေး မေးလႄႈၽူဝ် ၽၢတ်ႇဝၢၼ်ႈယၢတ်ႇမိူင်း ၽၢတ်ႇႁိူၼ်းၽၢတ်ႇယေး ၽူဝ်လႆႈၽၢတ်ႇမေး မေးလႆႈၽၢတ်ႇၽူဝ် ၵွပ်ႈပိူဝ်ႈလႆႈပၢႆႈတၢင်းလီၵူဝ်မႃး ႁူပ်ႉထူပ်းၺႃးယူႇၼႂ်းၸိူဝ်ႉၶိူဝ်း ၽႃႇသႃႇလႂ် ၼႂ်းၵႄႈၵၢင်လႂ်သေတႃႉၼႆၵေႃႈ မၵ်ႉႁူဝ်ၸႂ် လႆႈဢဝ် ၽိင်ႈထုင်းတၢင်းႁၢင်ႈလီ လွင်ႈၽႃႇသႃႇ ပၢႆးမွၼ်းတၢင်းႁၢင်ႈလီ သိမ်းသိူင်ႇဝႆႉၼႂ်းမၵ်ႉႁူဝ်ၸႂ်ၸွမ်းၵၼ် ပၼ်ႁႅင်းၸႂ် ၵူမ်ႈၵွမ်းၼွမ်းဝႆႈ တေႃႇၵူႈၸဝ်ႈၵူႈပႃး တီႈဢမ်ႇၺႃး ဢမ်ႇလႆႈပေႉၵိၼ်လုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈထုပ်ႉပေႃႉႁႅမ်ငႅၼ်း တေႃႇႁႂ်ႈပီႈၼွင်ႉတႆးလႆႈတူၵ်းတၢင်းလူႉတၢင်းသုမ်း ဢမ်ႇလႆႈငႅၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆးလႆႈၽၢၼ်ပေႃႈၽၢၼ်မႄႈ ဢမ်ႇလႆႈႁႅမ်ငႅၼ်းႁႂ်ႈပေႃႈမႄႈမိူင်းတႆးလႆႈၽၢၼ်လုၵ်ႈၽၢၼ်လၢၼ် ၶိုင်ပွင်ၼႃႈၵၢၼ် ၼင်ႇႁိုဝ်တေတဵတ်ႇယဵၼ်တူဝ်ႈတွၼ်းၵႂႃႇၼႃႈ ပၼ်ႁႅင်းၸႂ်ၶႃႈ။ လႆႈၶွပ်ႈၶူပ်ႇတေဢဝ်ဝၼ်း ၼႂ်းပီဢင်းၵိတ်ႉၶႃႈ 1947 ဝၼ်းမိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ပီဢင်းၵိတ်ႉပဵၼ် 2026 ယဝ်ႉ လႆႈၽွင်းယၢမ်း 79 ပီယဝ်ႉၶႃႈ တီႈမီးတၢင်းၶတ်းၸႂ် ၽူႈယႂ်ႇၵူၼ်းလူင် ၼင်ႇႁိုဝ်ပီႈၼွင်ႉတႆး တေမီးတၢင်းလွတ်ႈလႅဝ်း တၢင်းဝူၼ်ႉ တၢင်းႁဵတ်းႁၢင်ႈသၢင်ႈပွင် လွင်ႈၸိူဝ်ႉၶိူဝ်းတႆး ပၼ်ႁႅင်းၸႂ် ၵူမ်ႈၵွမ်းၼွမ်းဝႆႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉၼၼ်ႉ တေဢမ်ႇလီတေၸႃႉႁဵတ်းႁၢင်ႈသၢင်ႈပွင်ၶႃႈ။ ဝၼ်းမိူဝ်ႈၼႆႉ တၢင်းတေဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃႉႁႅၵ်ႈထႆၼႃး သွမ်းၼႃး သွင်ႇၼမ်ႉၼႃး ထွင်ႈၼမ်ႉၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ယဝ်ႉၵေႃႈ ပၢႆဢမ်ႇပေႃးဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းမူၺ်ႉလွင်ႈမႆႉၶႃႈ။ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ တူင်ႇမႆႉ ၵွၼ်ႇမႆႉ ပႅၼ်ႈမႆႉ ၽၢၵ်ႇမႆႉ ႁေႃႇမႆႉ ႁိူၼ်းမႆႉ ႁူဝ်ႉၵေႃႈယဝ်ႉ ဢမ်ႇလီတေၸႃႉတႅပ်း ဢမ်ႇလီတေၸႃႉသိုဝ်ႉၶႃႈ။ ၽီၵိၼ်မႃႉဢဝ်မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် လွင်ႈၼႆႉ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ မိူဝ်ႈၼႆႉ။ ၵွပ်ႈပိူဝ်ႈတၢင်းႁိူင်း ပိူင်သႂ်ၽႃႉ တီႈသႅင်ၶိတ်ႉ တူၵ်းသႂ်ႇၼၢင်းၽၢတ်ႇ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼၢင်းၽၢတ်ႇ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃလိၼ် သိုဝ်ႉၶၢႆတီႈလိၼ် လူဝ်ႇ ၶႅမ်ႉၼႃႇ မိူဝ်ႈၼႆႉၶႃႈ။ တၢင်းမိူင်းတႆးလႄႈမိူင်းထႆး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်ႈ ၼႂ်းႁႆႈၼႂ်းသူၼ်ပႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ၸိုဝ်ႈဝႃႈ ၼမ်ႉၶွင်လဵဝ်တဵမ်ႁႆ လႆလီၼႃႇၶႃႈ။ ပဵၼ်ဝၼ်းၸူမ်လူး ၶၢမ်ႇသၢင်ႇၺၢပ်ႈၸၢင်းၵေႃႈ လႆလီ ပဵၼ်ဝၼ်းဢမရိသၸုၵ်ႈၶႃႈ။ တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ တေၸႃႉၵႃႉၶၢႆၶူဝ်းၵုၼ်ႇ ၵေႃႇတင်ႈပုၵ်းတင်ႈ တၢင်းမၢၵ်ႈမီးၸီးပွႆးယေး ၽူဝ်မေး တေယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇၶႃႈ မိူဝ်ႈၼႆႉ။ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ဢႃႇၼႃႇၼမ်ႉတွၼ်းၽွၼ်းလီ လႆႈၼမ်မိူဝ်ႈၼင်ႇ ဢႃႇၼႃႇၶွင်လႃႇၸႃႇ ၶႅမ်ႉၼႃႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ် မိူဝ်ႈၼႆႉလႆလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉတၢင်း ဝဵင်းၶုၼ်ယူမ်း ၶႃႈ ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ပီႈၸႄႈဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႉၸေႃႇ ႁူမ်ႈႁွမ်းပွင်လႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇပုၵ်ႉၸေႃႇ ႁူမ်ႈႁွမ်းပွင်လႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးပုၵ်ႉၸေႃႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၶႃႈ ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇတီႈလဵဝ် ႁူမ်ႈႁွမ်းပွင်လႆႈတီႈလဵဝ်ၶႃႈ။ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸႄႈဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈၶႃႈ။ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ တႃႇဝုၼ်ႇပုၼ်ႈၽွၼ်း တႃႇတီႈတေလႆႈၸႂ်ႉၸၢမ်ႇ ၵုသူဝ်ႇၽွၼ်းလီ ပႃႇရမီႇပၢၼ်ပဵၼ်ၵူၼ်း ႁဵတ်းဢၢင်ႈသၢင်ႈပွင်ဝႆႉ ဢမ်ႇဝႃႈတႃႇၼ ဢမ်ႇဝႃႈသီႇလ ဢမ်ႇဝႃႈၽႃႇဝၼႃႇ ၶႅမ်ႉလီၼႃႇ ႁဵတ်းဝႆႉထႃႈ မိူဝ်ႈၼႆႉမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ပီၼႆႉပီၼႃႈ တူဝ်ၽႂ်ၸႂ်မၼ်း ၽူႈလႂ်ၸဝ်ႈလႂ် ပႃးလႂ် ၶုၵ်းၶူၼ်ႉဝူၼ်ႉလႆႈ လႆႈႁဵတ်းဢၢင်ႈသၢင်ႈပွင်ဝႆႉၵေႃႈ တၵ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၵူႈၸူဝ်ႈၵူႈၸၢတ်ႈ ၵူႈၸၢတ်ႈၵူႈပၢၼ် ၸဵမ်လုၵ်ႈၸဵမ်လၢၼ် ပွင်ၵၢၼ်တႃႇၼလီလီ တေလီတေၵျႃႉ တႃႇပိတ်ႉၸေးငိုၼ်းၶမ်း ဢုၵ်ႉၸႃႇပိတ်ႉၸေး တႃႇၽူဝ်တႃႇမေး တႃႇႁိူၼ်းယေး တႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် တႃႇၼပႃႇရမီႇ တီႈၽဵဝ်ႈသဵၼ်ႈတၢင်းဝႆႉ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇ။ ဢေႃႈ ဝႃႈႁေလူး။ ဢေႃႈၶႃႈ ၶႂ်ႈယၢႆႈတီႈယူႇၼႆႉၶႃႈ။ ၵူႈၵိူတ်ႇဝၼ်းသင်လႃႇ။ လုၵ်ႈဝၼ်းတၢင်းၼူၺ်ႇၶႃႈ။ ဝၼ်းၸၼေႇ ဝၼ်းသဝ် တီႈ 7 ၵေႃႈလႆႈလူး။ ဝၼ်းတီႈ 7 ဝၼ်းတီႈ 12 ဝၼ်းတီႈ 14 ၼႃႇ။ ဢေႃႈၶႃႈ။ ၵႂႃႇယူႇတီႈမႂ်ႇတႆႈတဵၼ်းႁွမ် ၸဝ်ႈၶုၼ်သိၵျႃးလႃႉ ၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ။ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇလႃႇ ၵူႈပွၵ်ႈလူး။ ၼမ်ႉမေႃႇသဝႃႇ။ တီႈၼမ်ႉမေႃႇသဝႃႇၼေႃႈ။ ၶႃႈ ၶႃႈယူႇႁိူၼ်းမေႃႇႁဵၼ်းၼႆႉ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ဢေႃႈၶႃႈ။ ယိၼ်းလီလုၵ်ႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်ႈတွၼ်းၼႃႇလုၵ်ႈ။ ယႃႇတေယူႇတႄႉ ႁဵတ်းၵၢၼ်ၼႆႉၶႃႈ။ လႆႈဢိူဝ်ႈလုၵ်ႈ ၶတ်းၸႂ်ၵျူဝ်းၸႃးလႃႈလုၵ်ႈၼႃႇ။ ဢေႃႈၶႃႈ။ ၵႃႈဢွင်ႇၶၢႆမႃး ၼႃႈၵၢၼ်ၶိုၼ်ႈယႂ်ႇတူဝ်ႈတွၼ်းၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈ ပေႃႈသြႃႇ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ပေႃႈဢႃႇၸၢၼ် ၶႂ်ႈယွၼ်းထၢမ်ဝႃႈ ၵႂႃႇသိုဝ်ႉလူတ်ႉၶိူင်ႈမိူဝ်ႈၼႆႉ ၸွင်ႇလီႁႃႉၼႆၶႃႈ။ ဢေႃႈလူး ဢဝ်လၢႆလမ်းလႃႇ မႄႈလဵင်ႉ။ ဢေႃႈ ၸႂ်ႈၶႃႈ လူတ်ႉလမ်းလဵဝ်ၵူၺ်းၶႃႈဢေႃႈ။ ၵူၼ်းဝၼ်းႁင်လႃႇ။ ၵူၼ်းဝၼ်းၸၼ်ၶႃႈ။ တၼင်းလႃႇ ဝၼ်းၸၼ် သိုဝ်ႉလႆႈ ယႃႇပေၸႂ်ႉသီလႅင်ၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇဝၢင်းသၼ်ၵမ်ႇၽႅင်ဢေႃႈ။ သၼ်ၵမ်ႇၽႅင် ၸႃႇတိမိူင်းလႂ်ၼႆႉ။ ၸႃႇတိၵုၼ်ႁိင်းၶႃႈ။ ပီႈၼွင်ႉၵုၼ်ႁိင်းၼေႃႈ။ ၶႃႈ။ ယူႇလႂ်သၵႅတ်ႇ ယူႇၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ ၵဵင်းမႆႇၼႆႉ။ ဝဵင်းၵုမ်ၵၢမ်ဢေႃႈ ၼွင်ႉၵႂႃႇႁဵတ်းၵၢၼ်တၢင်းပုၼ်ႉဢေႃႈ။ ဢေႃႈ ၵႂႃႇတၢင်းပုၼ်ႉတလၢတ်ႇၼေႃႈ။ ၶႃႈ။ ယူႇလီမၢၵ်ႈမီးလုၵ်ႈ ယိၼ်းလီၸူမ်းၸွမ်း ဢွၵ်ႇဢွၼ်တၢင်းၵၢင်ဝၼ်းတဵင်ၼႃႇလုၵ်ႈၼႃႇ။ ဢေႃႈ ၶႃႈ ၶႃႈ ယိၼ်းၸူမ်းဢေႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈၸႂ်လဵၵ်ႉ။ လၢတ်ႈလင်လင် ပေႃးလႆႈယိၼ်းလုၵ်ႈ။ ဢေႃႈ မႂ်ႇသုင်ၶႃႈ ဢၼ်ပေႃႈလဵၵ်ႉ ၶႂ်ႈထၢမ်ဝႃႈ ၵူၼ်းဝၼ်းၸၼ်ၼႆႉ ပူၵ်းႁိူၼ်းလိူၼ်သီႇၼႆႉ လႆႈဝၼ်းလႂ်ၶႃႈ ပေႃႈၸႂ်လဵၵ်ႉ။ တၼင်းလႃႇ ဝၼ်းၸၼ်ၼႆႉၼေႃႈ ဝၼ်းတီႈ 21 22 လိူၼ်ၼႆႉ လႆႈလီၼႃႇၶႃႈၼေႃႈ။ လိူၼ်သီႇမႂ်ႇ ၶိုၼ်ႈ 5 ၶမ်ႈလႄႈ 6 ၶမ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ပူၵ်းတၢင်းလႂ်ၶႃႈလႃႇ။ ပူၵ်းတၢင်းတူၼ်ႈၸူၵ်ႈၼႆႉၶႃႈဢေႃႈ။ ၼႆႉ လဵင်ႉၸႃႇတိမိူင်းလႂ်ၼႆႉ။ မိူင်းၼၢႆးၶႃႈ။ ပီႈၼွင်ႉမိူင်းၼၢႆး ပွၵ်ႉလႂ်လႃႇၼႆႉ။ ပွၵ်ႉလွႆဝေႇၶႃႈဢေႃႈ။ ၵႂႃႇ ပီႈၼွင်ႉ တဵၼ်း ပေႃႈၸႂ်လဵၵ်ႉ တီႈၼမ်ႉမေႃႇသဝႃႇမႃး တႆး။ လႆႈ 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 ယူႇလီမၢၵ်ႈမီး ႁဵတ်းတေႃႇပွင်မႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၸူမ်းၸွမ်းၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ မႂ်ႇသုင်ၸိူဝ်းပီႈၸိူဝ်းပႃႈ ၸိူဝ်းၼွင်ႉၸိူဝ်းပူႇ မႂ်ႇသုင်ပႃးပီႈၼွင်ႉတႆး ၸႃႉၸိူဝ်းယူႇ ယၢၼ်ဝႆႉမိူင်းပိူၼ်ႈတၢင်ႇၼႄၵႆ ၸိုင်ႈမိူင်းႁဝ်းၶႃႈၼေႃႈ။ သင်ဝႃႈၶမ်းယူႇမီးသဵင်လင်ၵႃႈၵႂၢမ်းဝၢၼ် ၶၢၼ်ပဵၼ်ၵႂၢမ်းတႆး ႁႂ်ႈမိူၼ်တဵၼ်းၽႆး ႁႂ်ႈလႅင်းပၼ်ၵူႈၽၢႆႇ ၵပ်းၵၢႆႇလွင်ႈႁဝ်းပဵၼ်ပီႈၼွင်ႉၵၼ် ႁႂ်ႈမေႃႁၵ်ႉၵၼ်တႃႇသေႇ မိူဝ်းၵိၼ်ၶဝ်ႈပိူၼ်ႈမိူင်းၶႄႇၵေႃႈ ယႃႇပေလိုမ်းၵႂၢမ်းတႆး မိူဝ်းလႆႈၵိၼ်ၶဝ်ႈပီႈၼွင်ႉမိူင်းထႆးၵေႃႈ ယႃႇပေလိုမ်းၽႃႇသႃႇ ႁႂ်ႈမေႃယုမ်ႇမၢတ်ႈၽြႃးတြႃးသင်ႇၶႃႇ သြႃႇပေႃႈမႄႈယဵၼ်ငႄႈတႃႇသေႇ ပေပႅတ်ႈလိုမ်းသိူဝ်ႈၶိူဝ်းဝၢၼ်ႈမိူင်းႁဝ်းၶႃႈၼေႃႈ။ သင်ဝႃႈ ပေႃးၶဝ်ၸူးဝႃႈ ပဵၼ်တႆး ႁဝ်းတိုၼ်းပဵၼ်တႆးဢၼ်လဵဝ် ပဵၼ်တႆးထူဝ်ႇၼဝ်ႈၶဝ်ႈၼဵဝ် ယႃႇၶႂ်ႈၸႅၵ်ႇပဵၼ်ၶူဝ်းၶဵဝ်ၶူဝ်းလၢႆး ၸၢႆးယိင်းႁူးၶိုၼ်ႈတူဝ်ပွင်ပွင်။ ႁဝ်းဢမ်ႇၸႂ်ႈၵူၼ်းယွင်ႇၵေႃႈ ယႃႇပေႁဵတ်းၵႅင်ႈမႃႈ ယႃႇပေႁဵတ်းၵႅင်ႈလုၵ်ႈလႃးပၼ်ပိူၼ်ႈပူၵ်းၼူၵ်ႇ ယႃႇပေၵုမ်ႇၼင်ႈယူႇလၢႆငဝ်ဝႆႉတူၵ်းသူၵ်း လီႁူႉတူဝ်လုၵ်ႈႁဵတ်းပုၼ်ႈၶိူဝ်းႁဝ်းၶႃႈယဝ်ႉ။ သင်ဝႃႈ ပေႃးပဵၼ်ပီႈၼွင်ႉၵၼ် ဢမ်ႇလီၽိတ်းၵၼ် ၽိတ်းၵၼ်ၵေႃႈ ယႃႇပေမၢင်ႇၵၼ်ပေႃးတၢႆ လီဢၢႆၸိူဝ်းၶဝ် ၵူၼ်းမိူင်းတႂ်ႈမိူင်းၼိူဝ် ၶိူဝ်းပိူၼ်ႈထွမ်ႇၶၢဝ်ႇ။ ဢလူၺ်း မိူဝ်ႈပူၼ်ႉမႃးၼႆႉ ပေႃးတၢၼ်ႇမၢဝ်ႇၶႅၼ်ႇၵၼ်သၢဝ် ဢမ်ႇမီးလူမ်းၼၢဝ်ၵေႃႈ ႁၼ်ယဝ်ႉ ႁူဝ်ၸႂ်ပေႃးမႆႈပေႃးၵတ်း ယႃႇပေႁၼ်ႁတ်းတေႃႇၶိူဝ်းႁဝ်းၼႄပိူၼ်ႈ ၵူဝ်ပိူၼ်ႈၶူဝ်ဝႃႈ တႆးၸိူဝ်ႉၶိူဝ်းလူင်ႁဝ်း ၵႅၼ်ႇသင်ပေမႃးၸိူင်ႉၼႆၼႃႇ။ ထွမ်ႇထွမ်ႇ ႁဝ်းလီဢွမ်လွမ်ၽွမ်ႉၵၼ် ႁဵတ်းၵၢၼ်ၶိူဝ်းႁဝ်းယဝ်ႉ။ ၸဵမ်မၼ်းၸိူဝ်းသဝ်းၼိူဝ်လွႆၼႂ်းပဵင်း ၸိူဝ်းသဝ်းၼႂ်းဝဵင်းလႄႈ ဝၢၼ်ႈၼွၵ်ႈၼႃးပၢင် ၸဵမ်မၼ်းၸဝ်ႈသၢင်ႇ ၸဝ်ႈၸၢင်း ၸဝ်ႈမုၼ် ၵူၺ်းၵႃႈ ၸဝ်ႈၶုၼ်ငမ်းမိူင်း ၵေႃႈယွၼ်းႁႂ်ႈမေႃႁၵ်ႉႁဝ်းၶႃႈ ၵူၼ်းမိူင်းသင်ႇၶႃႇတႃႇသေႇ။ ၸဵမ်မၼ်းပူႇၶႄႇ ပူႇၵၢင်ႉ ပူႇႁဵင် ယႃႇပေၶႂ်ႈတဵၵ်းတဵင် ၵူၼ်းဝၢၼ်ႈလႃးလႃး ႁဵတ်းႁႆႈႁဵတ်းၼႃး ၵူၺ်းၵေႃႈ ယၢပ်ႇဢႃႇလႃႇထူၼ်ႈတီႈယဝ်ႉၼႃႇ။ ၸင်ႇဝႃႈ ၶေႃႈၵႂၢမ်းမိူဝ်ႈၵွၼ်ႇ ပူႇမွၼ်ႇႁဝ်းဝႃႈ ယႃႇပေၶျေႃႉ ယႃႇပေၶျေႃႉ ပေႃးပိူၼ်ႈၶီႇလေႃႉ ႁဝ်းလူဝ်ႇပႆလိၼ်။ တူၺ်းလူး မိူဝ်ႈလဵဝ် ပိူၼ်ႈပေႃးလႆႈၶီႇႁိူဝ်းမိၼ် တႆးတိုၵ်ႉလႆႈၶုပ်းလႆႈၵၢၼ် ယဵၼ်းဢၢၼ်းဢမ်ႇမိူၼ်ၵၼ် ယၢပ်ႇတႄႉယၢပ်ႇဝႃႈယဝ်ႉၼေႃႈ။ သင်ဝႃႈ ပီႈၼွင်ႉတႆး ဝၼ်းဝၼ်းၶိုၼ်းၶိုၼ်း ယႃႇပေမိူင်းယွင်ႇၸွမ်းငိုၼ်း ၵိၼ်ၵိၼ်ၵျေႃႇၵျေႃႇ ဝၢႆးမႃး ႁဝ်းၵေႃႈ မိူၼ်ၸိူင်ႉၼင်ႇ တူဝ်ပေႃႈၵႆႇတေႃႇ တေႃႇပေႃႈႁိူဝ်ႉ ပိူၼ်ႈသမ်ႉလႆႈၵိၼ်ၼိူဝ်ႉ ၵိၼ်လဝ်ႈလႅင်လဝ်ႈၽိူၵ်ႇ ႁဝ်းသမ်ႉလႆႈၵိၼ်ၶဝ်ႈပိူၵ်ႇ ၶႃႈၵေႃႈ ပိူၼ်ႈလၢမ်းဝႆႉ တၢင်းၸိူၵ်ႈ တၢင်းတိုၵ်ႉတၼ်ၼႃႇ ယႃႇၵႂႃႇႁၵ်ႉၽၢႆႇပိူၼ်ႈ ယဵၼ်းၵႂႃႇပဵၼ်ၽူႈၶဵၼ် ၸိူဝ်ႉၶိူဝ်းႁဝ်းၶႃႈၼေႃႈ။ ၼႆတႄႉ ယႃႇပေဝႃႈ လုၵ်ႈဢွၼ်ႇ တွၼ်ႈတႄႇၼွၼ်း မိူဝ်ႈဝၼ်းသိုၼ်း သမ်ႉၶိုၼ်းၶႂ်ႈသွၼ်ၵူၼ်းလူင် ယႃႇပေၶႂ်ႈသူင်ႇၵႂၢမ်းၼႄယိင်းဢေႇ ၶႃႈၼႆႉၵေႃႈ လၢၼ်လုၵ်ႈလၢင်း ႁၵ်ႉသူၸဝ်ႈတင်းလၢႆၼင်ႇၵွၼ်ႇ။ လုၵ်ႈဢွၼ်ႇၵေႃႈယဝ်ႉ ၵူၼ်းလူင်ၵေႃႈယႃႇ သင်ပဵၼ်ပုၼ်ႈတႃႇၵၼ်တႆး ထုၵ်ႇႁၢပ်ႇၵေႃႈႁၢပ်ႇ ထုၵ်ႇၸွႆႈၵေႃႈၸွႆႈ လၢတ်ႈတေႃႇၵၼ်ၵေႃႈ ႁႂ်ႈမိူၼ်ၼမ်ႉဢွႆႈၼမ်ႉထၢၼ်လၢင်းၶိူဝ်း ၸွမ်းသိူဝ်းယူႇၸွမ်းၵၼ်ပျေႃႇမူၼ်ႈ တႆးၸိူဝ်ႉၶိူဝ်းလူင်ႁဝ်း ၸင်ႇလီၵျႃႉတွၼ်းထူၼ်ႈယဝ်ႉၼႃႇ။ သင်ပႃးယိင်းတႆးတင်းလၢႆၼေႃႈ သဝ်းတီႈလႂ်ၵေႃႈ ယႃႇပေဝၢင်းပႅတ်ႈတၢင်းၵူဝ်တၢင်းဢၢႆ ယႃႇပေပႅတ်ႈလၢႆၸွမ်းငိုၼ်း ၵၢင်ဝၼ်းၵၢင်ၶိုၼ်း ယႃႇႁဵတ်းၵၢၼ်ၼင်ႇဝႃႈလူးၼႃႇ။ သင်ဝႃႈႁႃလဵင်ႉပေႃႈတင်းမႄႈ ႁႂ်ႈႁႃလူၺ်ႈတၢင်းယဵၼ်တၢင်းငႄႈ ငိုၼ်းမၢင်ၸေႈၼႆႉ ႁႃၸိူင်ႉႁိုဝ်ၵေႃႈ ပိူၼ်ႈပၼ်ႁဝ်းယူႇ ၵူၺ်းၵႃႈ ယႃႇပေၶႂ်ႈၵၢၼ်းၶိုၼ်ႈၼိူဝ်ၵူႈ ပေႃႈလဵင်ႉလဝ်ႈပၢၼ် ထူင်ယၢၼ်ပုမ်ၶႆႇ ၼွင်ႉယိင်းၼႃႈသႂ်ၶဵဝ်သေ ႁဝ်းၼႄသူမႃးၸႂ်ၵူၺ်းၼႃႇ။ သင်ပႃးၸၢႆးတႆး သမ်ႉလဵၼ်ႈသမ်ႉလၢႆၼိူဝ်တူဝ်ၼေႃႈ ပေႃးသူဢမ်ႇၵူဝ်လႄႈ သူႁၢႆႉႁတ်းႁၢၼ် ထုၵ်ႇလီႁဵတ်းၵၢၼ်ၶိူဝ်းႁဝ်း ယႃႇပေမိူဝ်းၵိၼ်မိူဝ်းမဝ်း တၢပ်ႇႁူဝ်ၵၼ် လႄႇတူင်ႉလႄႇတဵၼ်ႈ ပၼ်ပိူၼ်ႈယွပ်းမႃးသႂ်ႇ ၶင်ၶွၵ်ႈလဵၵ်းလဵၼ်ႈလူးၼႃႇ။ သင်ဝႃႈ မဵဝ်းဢၼ်ၵူၼ်းၸၢႆးၶမ်းၽွင်ၼႆႉ ၵိၼ်ၵိၼ်တေႃႇတေႃႇ သမ်ႉဝႃႈတႆးၵေႃႉမႃးလႄႈ ႁဝ်းၵိၼ်ၵျေႃႇ သမ်ႉၵိၼ်မဵဝ်းဢၼ်ၸဵဝ်းတၢႆလၢႆလၢႆ ၵိၼ်မဵဝ်းဢၼ်မီးဢၢႆမီးၵွင်ႉမီးၵွၼ်း ႁဝ်းယွၼ်းယႃႇႁဵတ်းၼၼ်ၸွင်ႇလႆႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပရႃးၵၢၼ်ႇ မိူင်းၽၢင်ၶႃႈ ႁူမ်ႈႁွမ်းပွင်ပီႇၸေႇ ဝတ်ႉထုငိုၼ်း ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇ ၶဝ်ႈၶွင်တႄႉတႄႉလႆႈ ၵူဝ်းၵႂႃႇတီႈမိူင်းၽၢင် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢိူင်ႇတႃႈတွၼ်းၶႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈဝၢၼ်ႈၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ယဝ်ႉၵေႃႈ တီႈတၢင်း ဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉ ထုင်ႉငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉၶႃႈ ၼႃႇမၸိုဝ်ႈသဵင်လႆမႃးၼွင်းမႃးယဝ်ႉၶႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ တေၶတ်းၸႂ်ၵျိူဝ်းၸႃး မႃးၽတ်းမႃးႁေႃး မႅတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူဝ်းမႃးပုၵ်ႈၸေႃႇႁူမ်ႈႁွမ်းပွင် ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉ ထုင်ႉငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်ႈပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉ ထုင်ႉငိုၼ်းၵေႃႈလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇၶႃႈ။ တႃႇၼတၢင်းလီၶွင် မႄႈထဝ်ႈလူႇၶႃႈ တင်းႁေႃတင်းႁိူၼ်းတင်းယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ ပီႈၼွင်ႉတၢင်းမိူင်းပၢႆးၶႃႈ လႆႈသၢင်ႈတႃႇၼပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ပဵၼ်ဝတ်ႉထုငိုၼ်းမႃးထႅင်ႈ 6 ၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးၼီႇ ၼၢင်းသူၺ်ႇလူႇ လုၵ်ႈယိင်းသၢဝ် ၼွင်ႉၸၢမ်ယိင်း ယဝ်ႉၵေႃႈ ၼွင်ႉဝၼ်းလီ ၼွင်ႉဝၼ်းလီ တင်းႁေႃတင်းႁိူၼ်းတင်းယေးၶႃႈ ပီႈၼွင်ႉတၢင်းမိူင်းပၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉ ထုင်ႉငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 400 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ တႃႇၼၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸၢႆးထုၼ်းဢေး ယဝ်ႉၵေႃႈ ၼၢင်းပၢႆး ယဝ်ႉၵေႃႈ လုၵ်ႈၸၢႆးဢွၼ်ႇ ၼွင်ႉၶုၼ်း ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢႆးၼေႃႈ ၼွင်ႉၶုၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉ ထုင်ႉငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်ထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ပေႃႈသၢင်ႇၽဵၼ်း မႄႈသၢင်ႇသႅင်ၼႄႇ ယဝ်ႉၵေႃႈ ၸၢႆးၶျတ်းၽူင်း ၶိူဝ်းႁိူၼ်းပိူၼ်ႈဝႃႈ သၢႆထဝ်ႈဝၼ်း ပီႈၼွင်ႉတၢင်းၵုင်းမႆႉသၵ်း 117 ဝၢၼ်ႈၵုင်းမႆႉသၵ်း ပွၵ်ႉ 2 မူႇ 2 ၶႃႈ။ ပီႈၼွင်ႉတၢင်းဝၢၼ်ႈ ပီႈၼွင်ႉတၢင်းဢိူင်ႇပၢင်မူ မိူင်းမႄႈႁွင်ႈသွၼ်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပီႈၸေးဝုတ်ႉ ထုင်ႉငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 102 ၶၼ် 120 ဝၢတ်ႇ တႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃး ပုၼ်ႈၼိုင်ႈၵေႃႈ ၵျိူဝ်းၸႃးလူႇပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇၶႃႈ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႇမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႈတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉ ထုင်ႉငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉပုင်းထုၼ်ဢေႃႈ ပီႈၼွင်ႉတၢင်းပၢင်သၢင်းၶႃႈ မႃးပုၵ်ႈၸေႃႇႁူမ်ႈႁွမ်းပွင်လႆႈ တၢင်းလၢၼ်ႇ 2 ၼႂ်းမႄႈသၢႆၶႃႈ တီႈဝၢၼ်ႈသၼ်ၽၵ်းႁီႉ သွႆး 7 တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 တၢင်းလၢၼ်ႇ 2 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်းၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉ ထုင်ႉငိုၼ်းၵေႃႈလႆႈတီႈၼၼ်ႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ တႃႇဝုၼ်ႇပုၼ်ႈၽွၼ်း ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇ တၢၼ်းလူင် တေလႆႈႁူမ်ႈႁွမ်းပွင်တေႃႇ ၵူၼ်းဢမျႃးတင်းၼမ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ တႃႇဝုၼ်ႇပုၼ်ႈၽွၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းတေလႆႈၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈလူႇတူၼ်ႈငိုၼ်း ၶဝ်ႈသၢၼ် သပိတ်ႈ သၢင်ႇၵၢၼ်းၸွမ်းၵၼ် လႆႈလူႇၵၢပ်ႈဢၢပ်ႇ ၼမ်ႉၵတ်းၼမ်ႉယဵၼ် ၼမ်ႉမူတ်းၼမ်ႉသႂ် ၼမ်ႉၼူမ်းၵၢမ်ႇ ပဵၼ်ပုၼ်ႈၽွၼ်းလီ တေႃႇတႃႇၼတၢင်းလီ ၼႂ်းၸၢတ်ႈပၢၼ်ၵူၼ်း ၽူႈလႂ်ၸဝ်ႈလႂ် ပႃးလႂ် ၶုၵ်းၶူၼ်းဝူၼ်ႉလႆႈ လႆႈႁဵတ်းႁၢင်ႈသၢင်ႈပွင်ဝႆႉထႃႈ ဢမ်ႇဝႃႈၸၢတ်ႈၼႆႉၸၢတ်ႈၼႃႈ ၵုသူဝ်ႇလႆႈဢၵုသူဝ်ႇ ၸႂ်ႉလႆႈၸၢမ်းလႆႈ တင်းမိူင်းၵူၼ်းလႄႈ မိူင်းၽီ ၽွၼ်းလီ တေလႆႈၸႂ်ႉၸၢမ်းႁပ်ႉၶၢမ်ႇ တူဝ်ၽႂ်ၸႂ်မၼ်း ပီႈၼွင်ႉႁဝ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ထမ်ႇမတႃႇၼ တၢင်းလီၵုသူဝ်ႇ ၸိုဝ်ႈဝႃႈ ၸၢႆးၸေႃးတိၵ ႁွင်ႉဝႃႈ ၸၢႆးၸၢမ်ႇယုၼ်ႉ ၸူဝ်ႈၶၢဝ်းၵႅပ်ႉၼိုင်ႈၶွင် သၼ်သၢႆးလူင် ဝဵင်းၵဵင်းမႆႇ ၸိုင်ႈထႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ပႅတ်ႇၶၼ် 80 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ယဝ်ႉၵေႃႈ တႃႇၼတၢင်းလီ ပေႃႈလုင်းသေႃး မႄႈမူဝ်ၶမ်း ပူဝ်ၶမ်း ပီႈၼူၼ်း ယဝ်ႉၵေႃႈ ၼမ်ႉတၢၼ်ႇၶႃႈ ယူႇတၢင်းသႃရပီႇ ၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 203 ၶၼ် 230 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တိုၵ်ႉလႆမႃးၼွင်းမႃး ၵွပ်ႈပိူဝ်ႈပႃႇရမီႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉၶုၵ်းၸႂ်လႆႈ ၶႆႈၸႂ်ထိုင်ၶႃႈ ဢဵၼ်းဢၢၼ်းႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶဝ် တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်မႃးႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅပ်ႉၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈဢေႃႈ။ ၵႂႃႇၺႃးၼႃႈသိမ် ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်းၶႃႈ တီႈသႅင်ႇလၢၼ်ႉၽႃႉ တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၶႃႈ မႃးပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းလႆႈ တီႈမႄႈသူၺ်ၶႃႈဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေးတေႁၢင်ႈၶိူင်ႈ ၼုင်ႈၶူဝ်းလဵင်း ပဵၼ်ၵူၼ်းၺႃးၸၼေႇဝၼ်းသဝ် ၺႃးဝၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်သုင်းသွင်ၸႂ်ႉ သီၶဵဝ်လႄႈ ပိူင်မၢၵ်ႇၸွၵ်း သီၵေႃႈပဵၼ်ၵိရိယႃႇ ဢယေးယႂ်ႇ တေႃႇၵၢမ်ႇၸတႃႇဝႃႇသၼႃႇ ၼႂ်းၸၢတ်ႈပၢၼ်ၵူၼ်း ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉဢေႃႈ။ မိူၼ်ၼင်ႇၵူၼ်းၸၼေႇဝၼ်းသဝ် ဢႃႇၼႃႇဢမ်ႇၼၢတ်ႈဝႃႇသၼႃႇ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပိူၼ်ႈတေလႄႇၵၼ်သုင်းသွင်ၸႂ်ႉ သီမူၼ်ႇထွမ်ႇမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၽူဝ်မေးတေႁႃၼမ်လိူင်ႇၵိုၼ်းလႆႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ၸႂ်ႉ သီလႅင်သီၶွင်ႇ သီၶမ်းသီလိူင် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပႆႇပေႃးၵူၼ်းၸၼေႇဝၼ်းသဝ်ၼႆႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတႃႁူးၵၢင်ၶိုၼ်းယႃႇႁူႉ သိုဝ်ႉၺႃးဝၼ်းပွၵ်ႈတႃႁူးဝၼ်းပုတ်ႉၼၼ်ႉဢေႃႈ။ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဢမ်ႇၼၼ် ဝၢႆး 6 မူင်းၵၢင်ၶမ်ႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်း ပီၵေႃးၸၢမ်ႇပႆႇလႅၵ်ႈလၢႆႈ ပီပိုင်ႈပီဢိင်ပႆႇလႅၵ်ႈလၢႆႈ ဢၢင်ႇၵႃႇလႄႈၸၼေႇၵေႃႈ ပဵၼ်ၽူႈမီးၼမ်ႉၵမ်ႇ လုၵ်ႈဝၼ်းဢူၼ်ပိူဝ်ႉပႃး ပွင်လေႃးၵၼ်တင်းၵျႃႇသပတေးဝၼ်းၽတ်း ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ် တၼင်းလႃႇ ဝၼ်းၸၼ်ထီႉ 16 လိူၼ် 3 လပ်း တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ သူးတွင်းတိူင်ႇၼင်ႇႁိုဝ် တေမီးၸူၵ်ႈမီးလၢပ်ႈ တေမၢၵ်ႈတေမီး တေလီသေဢွၼ်တွၼ်းသေၵဝ်ႇ။ တေၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ်ယႃႈယႃသမ်ႉ ဢမ်ႇၸႂ်ႈတႃႇတီႈတေၶျႃႉတမ်းဝိုတ်ႉဝိုဝ်ႈ ပိုဝ်ႉလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ တႃႇႁဝ်းတေၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈႁဝ်းၶႃႈလႆႈၼပ်ႉတွၵ်ႇ သွၼ်ႇတွၵ်ႇတူၺ်း လိူၼ်လၢဝ်ၼီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ လိူၼ်တင်း 12 ႁူၺ်ႇ တၵ်းတေလႆႈမီးဝၼ်းလီလႄႈ တၵ်းတေလႆႈမီးဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈလႄႈ တၵ်းတေလႆႈမီးဝၼ်းမၢၼ်။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ်ၵူဝ်းၵႂၢႆးမႃး ႁူဝ်ပွင်းမၼ်း လၢႆပၢၵ်ႇလၢႆႁဵင်ပီမိူင်းၵူၼ်း။ ပေႃးၸိူင်ႉၼင်ႇၼၼ် ပိုတ်ႇၽုၺ်ႇၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းႁဵင်ငိုၼ်းသွင်း ငိုၼ်းသႅၼ်ငိုၼ်းလၢၼ်ႉ ၶဝ်ႈႁိူၼ်းၶဝ်ႈယေး တင်းၽူဝ်တင်းမေး ပုၵ်ႈၸေႃႇၵူဝ်းၵႂၢႆးတႆး သွၵ်ႈၵျႃႇဝၼ်းသုၵ်း တီႈ 13 ၸၼေႇ ဝၼ်းသဝ် တီႈ 14 ၶႅမ်ႉၼႃႇဢေႃႈ။ ၸိူဝ်ႉၸၢတ်ႈတေတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈ ပႅတ်ႈၵၼ်ၵေႃႈ လိူၼ် 3 လပ်းတၼင်းလႃႇ ဝၼ်းၸၼ် တီႈ 16 ၶႃႈ။ ဝဵင်းၵဵင်းမႆႇ တီႈၵၢၼ်တီႈၵျွင်း ႁူမ်ႈႁွမ်းပွင်း ပုၵ်ႈၸေႃႇၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ တႃႇဝုၼ်ႇပုၼ်ႈၽွၼ်း သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ၵူၺ်းၼႃႇဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ႁဝ်းၶႃႈ ပိၵ်ႉဢိုတ်းလိုဝ်ႈၵိုတ်း တႄႇဢဝ်ဝၼ်းတီႈ 4 တေႃႇပေႃးထိုင်ဝၼ်းတီႈ 8 ၼႂ်းလိူၼ်ႁူၺ်တီႈ 2 ၼႆႉၼေႃႈ။ တေၸႃႉပိုတ်ႇၽုၺ်ႇၵႂႃႇၶိုၼ်းၵေႃႈ ပဵၼ်တၼင်းလႃႇ ဝၼ်းၸၼ် တီႈ 9 ၼႂ်းဝၼ်းလိူၼ် 3 လွင်ႈ 7 ၶမ်ႈ ဝၼ်းၽိတ်ႉၼၼ်ႉၶႃႈ။ တႄႇဢဝ်ဝၼ်းတီႈ 9 ၵႂႃႇၵေႃႈ မႃးပုၵ်ႈၸေႃႇႁူမ်ႈႁွမ်းပွင်းၵၼ်လႆႈဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် တေႁူမ်ႈႁွမ်းပွင်း တၼ်းၶိုတ်းယူႇၶႃႈ ၽႂ်ၶႃႈၼႃႇ။ မိူဝ်ႈၼႆႉဝၼ်းတီႈ 7 ယဝ်ႉၼေႃႈ။ ၶၢဝ်းယၢမ်းၶိင်ႇၼႃႇလီႇ ၵွင်မွင်းယၢမ်းမႃး ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်းဢဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်း တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇႁူမ်ႈႁွမ်းပွင်း ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 8 ၼႂ်းလိူၼ်ႁူၺ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶွင်လိူၼ် 3 ၶႃႈ။ လိူၼ် 3 ပဵၼ်လိူၼ်မႃႉၶမ်ႇ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ လီငိူင်ႉဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶဝ် မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈပဵၼ်ၼၢင်းယိင်း ၸႃႉၸိူဝ်းၼႆႉၶႃႈ ၽီၵိၼ်ၵူၼ်းပႃးလူး တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉလုၵ်ႈၵိၼ်ၸၢင်ႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်းၶၢႆႉမႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ်ၵၼ် လွင်ႈၼႆႉ ဢမ်ႇပဵၼ်ပုၼ်ႈၽွၼ်းလီ ယႃႇပေလႃႇလီႁဵတ်းၶႃႈ။ ၵမ်ႇမယႃႉ တဝ်ႈၵဝ်းၼႃႈႁိူၼ်းတႃယေး ၵူတ်ႉဢဝ်ၽူဝ် ၵူတ်ႉဢဝ်မေးတေႃႇၵၼ်ဝႃႈ ႁဵတ်းႁႂ်ႈလႆႈ ပေႃးလႆႈႁႅမ်ငႅၼ်းတေႃႇၵၼ်ဝႃႈ ပေႃးလႆႈၶိုၼ်ႈႁိူၼ်းပူႇၵႄႇပူႇၵၢင်ႉ လႆႈမၢပ်ႇလႆႈမႂ်ၵၼ်ၼႃႇၼေႃႈ။ မၼ်းပဵၼ်ပုၼ်ႈၽွၼ်းလီငိူင်ႉဝႄႈလွင်ႈၵူၼ်း ပၢႆပေႃးၺႃးဝၼ်းပႅတ်ႈပႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၶမ်ႈဢမ်ႇပေႉလုၵ်ႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ တၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ တေလႆႈၽိတ်ႈပၢင်းပုၵ်ႈၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ လႆႈသူးတွင်းတိူင်ႇ ဢထိတ်ႉထၢၼ်ႇ တၢင်းၶႂ်ႈလႆႈ ၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ႁႂ်ႈယူႇလူၺ်ႈတေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈပႂ်ႉထႃႈႁူပ်ႉထူပ်း ထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၶိုၼ်ႈယႂ်ႇ တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။